ၼႂ်းမိူင်းတႆးၼႆႉ ယႃႈမဝ်းၵမ်ယဵၼ်းပဵၼ်ၵၢၵ်ႇသေႃးတႃႇမူၼ်ႈသိူဝ်းယဝ်ႉႁိုဝ်။ ဝၼ်းယဝ်ႉလိူၼ် လိူၼ်ယဝ်ႉပီ ၶၢဝ်းယၢမ်းပိၼ်ႇပၢႆႇလႅၵ်ႈလၢႆႈမႃးၸွမ်းယႃႇသီႇၾိင်ႈၶၢဝ်း။ ၵူၼ်းႁဝ်းၼႆႉၵေႃႈ မီးလွင်ႈလႅၵ်ႈလၢႆႈမႃးၸွမ်းပၢၼ်သိုပ်ႇပၢၼ်။ ၵၢပ်ႈလႂ်ပၢၼ်ၼၼ်ႉ ၵူၼ်းႁဝ်းၵိူတ်ႇမႃးတိုၼ်းလူဝ်ႇမီးလွင်ႈႁႃၵိၼ်လဵင်ႉတွင်ႉၽႂ်မၼ်း။ မိူဝ်ႈလဵၵ်ႉမိူဝ်ႈလႅင်တႄႉ လႆႈပိုင်ႈႁူမ်ႈငဝ်းပေႃႈမႄႈသေတႃႉ ပေႃးၵေႃႉယႂ်ႇမႃး ၼင်ႇႁိုဝ်တၢင်းယိူင်းဢၢၼ်းၸဝ်ႈၵဝ်ႇ ပေႃးတေတဵမ်ထူၼ်ႈၼၼ်ႉ ႁႃလွၵ်းလၢႆး ၽၢတ်ႇမုင်းႁေႃႁိူၼ်းတူဝ်ၸဝ်ႈၵဝ်ႇသေ ဢွၵ်ႇႁႃႁဵတ်းၵိၼ် ထိုင်ၵူႈတီႈၵူႈလႅၼ်။ မၢင်ၵေႃႉၽႅဝ်မိူင်းၶႄႇ မၢင်ၵေႃႉၽႅဝ်ထိုင်မိူင်းထႆးမိူင်းယူၼ်း။ ဢၼ်ဢမ်ႇထိုင်မိူင်းပိူၼ်ႈသေ ဢၼ်ႁႃႁဵတ်းၵၢၼ်ထၢင်ႇသဝ်းဝႆႉၸွမ်းႁိမ်းလႅၼ်လိၼ် တႆးထႆးလႄႈသင် လႅၼ်လိၼ်တႆးၶႄႇလႄႈသင် ၵူၼ်းၼုမ်ႇတႆးမီးဝႆႉတင်းၼမ်။ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉဝၼ်းလႂ်ဝၼ်းၼၼ်ႉယဝ်ႉသေဢမ်ႇၵႃး ၵမ်ႈၽွင်ႈၵေႃႈသူင်ႇငိုၼ်းတူၺ်းထိုင်ၼႃႈႁိူၼ်းတူဝ်ၵဝ်ႇၶိုၼ်းၵေႃႈမီး။ ၵမ်ႈၽွင်ႈဢၼ်ႁွမ်ငိုၼ်းတွင်းသေ ပႆၸွမ်းသဵၼ်ႈတၢင်းဢၼ်ၸဝ်ႈၵဝ်ႇၶႂ်ႈပဵၼ်ၼၼ်ႉၵေႃႈမီး။ ၵမ်ႈၽွင်ႈသမ်ႉ တႃႇတူဝ်ၵဝ်ႇၵေႃႈဢမ်ႇၵုမ်ႇ တႃႇလဵင်ႉၼႃႈႁိူၼ်းၶႅၼ်းယၢပ်ႇၵိၼ်း။ ၵမ်ႈၽွင်ႈၵေႃႈ တႃႇတူဝ်ၵဝ်ႇၵုမ်ႇထူၼ်ႈပေႃးလူၼ်ႉပေႃးလိူဝ်သေတႃႉ တႃႇပေႃႈမႄႈပီႈၼွင်ႉပွင်ပၢႆ ဢမ်ႇဝူၼ်ႉႁၼ်သေပွၵ်ႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵူၼ်းၼုမ်ႇမိူင်းတႆးႁဝ်းမိူဝ်ႈလဵဝ် ႁႃႁဵတ်းၵၢၼ်ဢမ်ႇလိူၵ်ႈတီႈ ဢမ်ႇလိူၵ်ႈယၢမ်း ၵမ်ႈၽွင်ႈတူၵ်းတီႈလီ ၵမ်ႈၽွင်ႈတူၵ်းတီႈႁၢႆႉ။ ၸိူဝ်းလႆႈငိုၼ်းလီ လႆႈၵၢၼ်လီ လႆႈၵိၼ်လိူင်ႇ ၼုင်ႈလိူင်ႇၵေႃႈမီး။ မၢင်ၸိူဝ်းငိုၼ်းၵေႃႈဢမ်ႇလႆႈလီ သမ်ႉပၢႆဢမ်ႇလႆႈဢွၵ်ႇၼႃႈဢွၵ်ႇတႃသေၵွၼ်ႇ။ ပေႃးမႃးတူၺ်းၶိုၼ်း ၸိူဝ်းလႆႈၵၢၼ်လီလႄႈ ဢမ်ႇလႆႈၵၢၼ်လီၼႆႉ ယူႇတီႈပၢႆးပိင်ႇၺႃႇဢမ်ႇမိူၼ်ၵၼ်လႄႈ ပိူင်ႈၵၼ်ႁိုဝ် ဢမ်ႇၼၼ် ၵၢမ်ႇၸမႃႇၸၢတ်ႈပၢၼ်ၵူၼ်း ဢမ်ႇမိူၼ်ၵၼ်လႄႈ ပိူင်ႈၵၼ်ႁိုဝ်ၼႆ ၶႆႈၸႂ်ဝူၼ်ႉႁၼ်ယၢပ်ႇဝႆႉ။ လွင်ႈၵၢၼ်ငၢၼ်းလီဢမ်ႇလီတႄႉဝႆႉသေၵွၼ်ႇ။ ၵမ်ႈၼမ်တႄႉ ပေႃးႁဵတ်းၵၢၼ်ယဝ်ႉ ၶႂ်ႈလိုဝ်ႈႁိူဝ်ႉသေ ႁႃတၢင်းယႃႇၸႂ်ႁင်းၽႂ်မၼ်း။ ၸဵမ်ၵူၼ်းထဝ်ႈၵူၼ်းၼုမ်ႇ ဢၼ်ဢဝ်ၶၢဝ်းယၢမ်းသေ လိုဝ်ႈႁိူဝ်ႉယႃႇၸႂ်တႄႉၵေႃႈလီယူႇ။ မၢင်ၸိူဝ်းဢဝ်လဝ်ႈယႃႈ မႃးၶဝ်ႈၶူၼ်းလေႃးပႃးၼႂ်းပၢင်လိုဝ်ႈႁိူဝ်ႉလိုဝ်ႈၸႂ် ႁဵတ်းႁႂ်ႈႁူၼ်ႉၼူဝ်ၶူဝ်မူၼ်ႈလိူဝ်ၵဝ်ႇ။ ၵူၼ်းတႆးမိူဝ်ႈၵူႈပွၵ်ႈတႄႉ လဝ်ႈၼႆႉ ဢဝ်ႁဵတ်းပဵၼ်ယုၵ်ႉပဵၼ်ယႃၼႆသေတႃႉ ထိုင်ၵၢပ်ႈပၢၼ်မိူဝ်ႈလဵဝ် ဢမ်ႇၵႃးဝႃႈဢဝ်ႁဵတ်းယုၵ်ႉႁဵတ်းယႃၵူၺ်း ဢဝ်ပဵၼ်ၶိူင်ႈၸႂ်ႉ တွၼ်ႈတႃႇၵျေႃႇၸႂ်ၽႂ်မၼ်း ပေႃးဢမ်ႇႁူႉႁၢင်ႈႁူႉတူဝ်။ ၵူၼ်းၼုမ်ႇႁဝ်းၵၢပ်ႈပၢၼ်မိူဝ်ႈလဵဝ် ဢမ်ႇၵွမ်ႉဝႃႈၵူၼ်းၸၢႆးၵူၼ်းယိင်း မၵ်းမိုတ်ႈမႃးၸွမ်းတင်းၼမ်။ လိူဝ်ၼၼ်ႉ တႃႇႁဵတ်းႁႂ်ႈၵူၼ်းၼုမ်ႇၸပ်းယိၼ်းၵိၼ်ၵျေႃႇလႆႈၼၼ်ႉၵေႃႈ တီႈလၢၼ်ႉတီႈသႅင်ႇ ဢၼ်ၶၢႆလဝ်ႈၶၢႆပီႇယႃႇၼၼ်ႉ ႁၢင်ႈၶိူင်ႈတႅင်ႇဝႆႉႁၢင်ႈလီသေ ၸၼ်ၸႂ်ၵူၼ်းၼုမ်ႇသႅၼ်းႁုၼ်ႈမႂ်ႇၶဝ်ဝႆႉ။ ဝၢႆးၼႆႉ ၵၢပ်ႈပၢၼ် IT ၵေႃႈၶိုတ်းၵၢပ်ႈ လွင်ႈသိုဝ်ႇသၢၼ်ၵၼ်ၵေႃႈတိူဝ်းငၢႆႈလိူဝ်ၵဝ်ႇ။ တူၺ်းၼႂ်းသူဝ်ႇသျႄႇမီႇတီႇယႃႇသေ မေႃယိူင်ႈၵၼ် သင်ႇယိူင်ႈၵၼ် လွင်ႈတူဝ်ၸဝ်ႈၵဝ်ႇၶိုၼ်ႈယႂ်ႇမႂ်ႇသုင်ၵေႃႈ လီယူႇပိူင်ၼိုင်ႈ။ ၵူၺ်းၵႃႈ ၵူၼ်းၼုမ်ႇၵမ်ႈၼမ် ယိူင်ႈၸွမ်းလွင်ႈဢမ်ႇမီးၽွၼ်းလီလိူဝ်ပႅတ်ႈ။ မိူၼ်ၼင်ႇ ပေႃးႁၼ်ဢူၺ်းၵေႃႉၵႂႃႇလၢၼ်ႉလႂ် ပႃးလႂ် KTV လႂ် ၸိူဝ်းၼႆႉ တူဝ်ၸဝ်ႈၵဝ်ႇၵေႃႈ ၶႂ်ႈၵႂႃႇၶႂ်ႈႁွတ်ႈ။ ယူႇတီႈၼႆႈသေ ႁဝ်းမႃးလဵပ်ႈႁဵၼ်းတူၺ်း ပႃးလႄႈ KTV ဢၼ်မီးၼႂ်းမိူင်းတႆးႁဝ်း ၵမ်ႈၼမ်ၵွၼ်ႇၶႃႈ။ ဝဵင်းဢၼ်မီးပႃးလႄႈ KTV ၼၼ်ႉ မီးယႃႈမဝ်းၵမ်ဝၢင်းၶၢႆပၼ်ဝႆႉၵူႈသႅၼ်းသႅၼ်း။ လွင်ႈၼႆႉ ၵူၼ်းၼုမ်ႇၸိူဝ်းယၢမ်ႈၵႂႃႇဢႅဝ်ႇလိုဝ်ႈမႃး တေႁူႉလွင်ႈၼႆႉလီယူႇ။ လိူဝ်သေပႃးလႄႈ KTV ယဝ်ႉ ၸွမ်းလၢၼ်ႉတၢင်းၵိၼ်မၢင်လၢၼ်ႉလႄႈ ၸွမ်းပၢင်မူၼ်ႈသိူဝ်းမၢင်တီႈၵေႃႈ ပႃးမႃးၸွမ်းယႃႈမဝ်းၵမ်ၵူႈပိူင် ႁဵတ်းႁႂ်ႈၵူၼ်းၼုမ်ႇလႄႇႁႃသူႇသမ်းၵိၼ်ယႃႈငၢႆႈလိူဝ်ၵဝ်ႇ။ မိူၼ်ၼင်ႇ လႅၼ်လိၼ်တႆးထႆး ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၼႆႉ ယႃႈမဝ်းၵမ်ၶႅၼ်းလိူင်ႇၼမ်ႁႅင်း ဢမ်ႇဝႃႈလၢၼ်ႉလဝ်ႈလၢၼ်ႉပီႇယႃႇၵူၺ်းၵေႃႈတင်းမီး။ ပေႃးပဵၼ်ပႃးလႄႈ KTV ၶႅၼ်းၼမ်။ ၼၢႆႉၶလပ်ႉ ၼႂ်းတႃႈၶီႈလဵၵ်း ဢၼ်ၵူၼ်းၼုမ်ႇၶဝ်ၵႆႉၶွၼ်ႈၵိုၼ်း ၼႂ်းၶမ်ႈၶိုၼ်းလိုၵ်ႉတႄႉ ပဵၼ်ဢၼ်ၵူၼ်းၼုမ်ႇတႆးႁွင်ႉၵၼ်ဝႃႈ ၽပ်ႉမႃႉမိၼ် ၸိမ်းမျၢတ်ႈတေႃး သူၺ်ႇမိၼ် King House Flying Pub 6XXX တႃႈၶီႈလဵၵ်းပႃး Harry Potter Top One ၸိူဝ်းၼႆႉ။ မိူဝ်ႈၵွၼ်ႇတႄႉ ၵမ်ႈၼမ်တေၵႂႃႇၶလပ်ႉတီႈႁူင်းႁႅမ်း ဝၼ်းၸီႇဝၼ်း လႄႈ သူၺ်ႇပူႇတီႇ။ တင်ႈတႄႇၶူဝ်ႇဝိတ်ႉလၢမ်းၽႄႈယဝ်ႉသေ တီႈၼႆႈၼႆႉ ၵူၼ်းဢမ်ႇၵိုၼ်းၶွၼ်ႈမိူၼ်ၵဝ်ႇ။ တီႈလႄႇၵျေႃႇၸိူဝ်းဢၼ်လၢတ်ႈမႃးပႃႈၼိူဝ်ၼႆႉ လႆႈႁၼ်ၵူၼ်းၼုမ်ႇ ၸိူဝ်းမိူဝ်းလႄႇထိုင်ဝဵင်းတႃႈၶီႈလဵၵ်း ၶႆႈၼႄမွၵ်ႇၼႄၵၼ်ဝႃႈ ယႃႈမဝ်းၵမ်လႆႈၸႄႈမဵဝ်း သၢဝ်ဢွၼ်ႇသၢဝ်ဢိတ်းၵေႃႈ လႄႇမူၼ်ႈၵၼ် ၵူႈၶမ်ႈၶိုၼ်း။ ၼႂ်းဝဵင်းတႃႈၶီႈလဵၵ်းၼႆႉ ၵူၼ်းၼုမ်ႇၵမ်ႈၼမ် ႁဵတ်းၵၢၼ်ၵၢင်ဝၼ်းသေ ပေႃးၶိုၼ်းလိုၵ်ႉၸင်ႇဢွၵ်ႇလႄႇ မူၼ်ႈၵျေႃႇၵၼ်ထိုင်မိူင်းၸမ်လႅင်း။ ၸဵမ်ယိင်းၸဵမ်ၸၢႆး သူင်မၵ်ႉၼမ်ႉလဝ်ႈ ပီႇယႃႇ ဝၢႆႇ ပႃႇရၵူႇ ဢမ်ႇၼၼ်ႁွင်ႉဝႃႈ သီႇသျႃး။ သီႇသျႃးဢၼ်ဝႃႈၼႆႉ ပဵၼ်တဝ်ႈၼမ်ႉမီးသၢႆလွတ်ႇ တႃႇလုတ်ႇလႆႈဢၢႆၵႂၼ်းႁွမ်မၢၵ်ႇမႆႉၵူႈသႅၼ်းသႅၼ်း။ ပေႃးလုတ်ႇလၢႆၵမ်းယဝ်ႉ တေမဝ်းမိင်း ထႅမ်ႁႅင်းၶႂ်ႈတဵၼ်ႈၶႂ်ႈၵႃႈ။ လိူဝ်ၼၼ်ႉ သမ်ႉတေမီးထႅင်ႈ ၶွၵ်ႉထဵဝ်း ႁွင်ႉဝႃႈ လဝ်ႈလေႃးလႄးၼႆၵေႃႈဢမ်ႇၽိတ်း။ လဝ်ႈၸၵႃႉလဝ်ႈ ၵႃႈပဵၼ်လဝ်ႈၵႃႈၶၼ်ယႂ်ႇ သႂ်ႇလေႃးၵၼ် ၸဵမ်ၼမ်ႉမၢၵ်ႇမႆႉမၢၵ်ႇတွၵ်ႇ ဢၢႆႁွမ်ဢၢႆႁိုၼ်း မဵဝ်းၸၢင်ႈမဝ်းမိင်း သႂ်ႇလေႃးထႅင်ႈၵွၼ်ႇ။ ဢၼ်ၶိုၵ်ႉတွၼ်းလႄႈ ၵူၼ်းၼုမ်ႇၵူႈဝၢၼ်ႈၵူႈဝဵင်း ၼႂ်းမိူင်းတႆး တိုၵ်ႉလႄႇႁႃသူင်ၵျိူၵ်ႈ။ ၶၢဝ်းတၢင်းမၢၼ်ႈယိုတ်းမိူင်းၼႆႉ မီးမႃးထႅင်ႈမိူၼ်ၼင်ႇ ၸိုဝ်ႈပွတ်းမၼ်းမီးဝႃႈ ၶေး၊ ၸိုဝ်ႈတႄႇမၼ်းႁွင်ႉဝႃႈ ၶေးတႃႇမိၼ်း လႄႈ ယႃႈမဝ်းၵမ်ထႅင်ႈသႅၼ်းၼိုင်ႈ ၸိုဝ်ႈပွတ်းမၼ်းႁွင်ႉဝႃႈ ဢီး၊ ၸိုဝ်ႈတဵမ် ဢႅတ်ႉတသီႇ။ ၵမ်းလိုၼ်းမီးမႃးထႅင်ႈ ဢၼ်ၼုမ်ႇယိင်းၼုမ်ႇၸၢႆး သိုဝ်ႉၵိၼ်ၵၼ်ၼႂ်းပွႆးၼႂ်းလၢမ်း လႆႈငၢႆႈမႃးၼၼ်ႉၵေႃႈ ပဵၼ် ႁႅပ်ႉပီးဝေႃးတႃႇ ၸဵမ်ၸိူဝ်းၼႆႉ။ ဢၼ်လၢတ်ႈမႃးၸိူဝ်းၼႆႉ ပဵၼ်ယႃႈမဝ်းၵမ်လွၼ်ႉလွၼ်ႉ ပေႃးၵိၼ်ယဝ်ႉ သၢႆလိူတ်ႈႁူဝ်ၸႂ်လႆႈဢွၵ်းဢေႃ လေႃႈလိူၼ်ႈဝႆး ႁဵတ်းႁႂ်ႈၸႂ်ၶႂ်ႈတဵၼ်ႈၶႂ်ႈၵႃႈ ၶႂ်ႈမူၼ်ႈၶႂ်ႈၵျေႃႇ ၶႂ်ႈႁူၼ်ႉၶႂ်ႈၶူဝ် တိူဝ်းလိူင်ႇမႃးထႅင်ႈလၢႆပၢၵ်ႇပုၼ်ႈ။ ပေႃးမႃးတူၺ်း ၶေးတႃႇမိၼ်း ဢၼ်ၵမ်ႈၼမ်ႁွင်ႉဝႃႈ ၶေး မီးပႃးယႃၼႃ ဢၼ်မၢၼ်ႈၶဝ်ႁွင်ႉဝႃႈ ထူင်သေ ဢၼ်မေႃယႃၶဝ် ၸႂ်ႉသမ်ႉပၼ်ၵူၼ်းပဵၼ်တႃႇၽႃႇတတ်း ဢၼ်ႁဵတ်းႁႂ်ႈဢဵၼ်သဵၼ်ႈၵူၼ်းႁဝ်းတၢႆပႅတ်ႈၵမ်းၼိုင်ႈ ၽွင်းၽႃႇတတ်း ယႃႇႁႂ်ႈႁူႉလွင်ႈၸဵပ်းသႅပ်ႇ။ ယႃႈဢၼ်ၼႆႉၵေႃႈ ဝၢႆးလိုၼ်းမႃး မၼ်းမီးလွင်ႈတုမ်ႉတိူဝ်ႉပၢႆးၸႂ်ၵူၼ်းပဵၼ်ၼမ်ႁႅင်းလႄႈ ၾၢႆႇမေႃယႃဢမ်ႇသူႈၸႂ်ႉယဝ်ႉဝႃႈၼႆသေတႃႉ ယၢမ်းလဵဝ် ၵူၼ်းၼုမ်ႇၶဝ် ဢဝ်မႃးၸႂ်ႉၼႂ်းၵၢၼ်ၵိၼ်ၵျေႃႇမူၼ်ႈသိူဝ်း ထိုင်တီႈႁဵတ်းႁႂ်ႈလိုမ်းႁၢင်လိုမ်းတူဝ်။ ယႃႈဢၼ်ၼႆႉ ပေႃးမၼ်းၶဝ်ႈၵႂႃႇၼႂ်းၼိူဝ်ႉလိူတ်ႈတူဝ်ၶိင်း သဵၼ်ႈဢဵၼ်ဢႃႇရူင်ႇၵူၼ်းယဝ်ႉၸိုင် မၼ်းၵုမ်းပၼ်ႁႂ်ႈၵူၼ်းၶၢမ်ႇလႆႈလွင်ႈၸဵပ်းသႅပ်ႇ တီႈတူဝ်ၶိင်းၼိူဝ်ႉၼင် ႁိုဝ်ဢမ်ႇၼၼ် ႁိုင်ၶၢဝ်းတၢင်း 3 ၸူဝ်ႈမူင်းၼႆယဝ်ႉ။ ၾၢႆႇပၢႆးမေႃယႃၶဝ် တေႁွင်ႉၵၼ်ဝႃႈ dissociative drug ဝႃႈၼႆ။ ပေႃးဝႃႈၽႂ်လႆႈၸႂ်ႉၶေးတႃႇမိၼ်း ဢၼ်ပႃးယႃႈယႃတူဝ်ၼႆႉၵေႃႈ ၸၢင်ႈႁဵတ်းႁႂ်ႈၵူၼ်းႁဝ်းလိုမ်းပႅတ်ႈလွင်ႈပိူင်ပဵၼ်ယူႇမိူဝ်ႈလဵဝ် မိူၼ်ၼင်ႇ ပၼ်ႁႃလွင်ႈၵၢၼ်ငၢၼ်းတူဝ်ၵဝ်ႇ ပၼ်ႁႃၼႃႈႁိူၼ်း ပၼ်ႁႃၸၢတ်ႈပၢၼ်ၸိူဝ်းၼႆႉယဝ်ႉသေ တေႁဵတ်းႁႂ်ႈမဝ်းမိင်းလူၼ်ႉၵျေႃႇမူၼ်ႈဝႆႉယူႇ။ ပေႃးၸႂ်ႉယႃႈယႃဢၼ်ၼႆႉ ႁိုင်မႃး ၽွၼ်းပၢင်ႈမၼ်းတႄႉ မေႃပဵၼ်ၵူၼ်းၶီႈလိုမ်းတႂ်ႈလိုမ်းၼိူဝ် ၵၢၼ်ငၢၼ်းတူဝ်ၵဝ်ႇၵေႃႈဢမ်ႇသူၼ်ၸႂ် ဢမ်ႇၶႂ်ႈႁဵတ်း မီးတၢင်းဝူၼ်ႉဢၼ်ပိူင်ႈပိူၼ်ႈၵႂႃႇလုမ်းလုမ်း။ ယႃႈဢီးဢၼ်ဝႃႈၼၼ်ႉ တေဢမ်ႇပိူင်ႈသင်ၵၼ်တင်းယႃႈၶေးၼင်ႇၵဝ်ႇ။ ၵူၼ်းၼုမ်ႇၵမ်ႈၼမ်တေႁူႉၵၼ်ဝႃႈ recreational drug ဢမ်ႇၼၼ် club drug ပွင်ႇဝႃႈ ယႃႈသူၼ်းၸႂ် ဢမ်ႇၼၼ် ယႃႈၼႂ်းပၢင်မူၼ်ႈသိူဝ်းၼႆယဝ်ႉ။ ယွၼ်ႉဝႃႈ ပေႃးသူႇသမ်ႉၵိၼ်ယဝ်ႉ မၼ်းႁဵတ်းႁႂ်ႈႁေႃႇမူၼ်းၼႂ်းတူဝ်ၵူၼ်းဢွၵ်ႇမႃးပဵၼ်သၢမ်သႅၼ်း။ ၼိုင်ႈၵေႃႈပဵၼ်တူဝ်ႇၽႃႇမိၼ်းႁေႃႇမူၼ်း ဢၼ်ႁဵတ်းႁႂ်ႈႁူဝ်ၸႂ်တဵၼ်ႈႁိုၼ်ႇ မီးႁႅင်းလိူဝ်ၵဝ်ႇမႃးလၢႆပုၼ်ႈ။ သွင်ၵေႃႈပဵၼ် ၼူဝ်ႇရႃႇတရႅၼ်ႇလၢႆးႁေႃႇမူၼ်း ဢၼ်ႁဵတ်းႁႂ်ႈလိူတ်ႈႁူဝ်ၸႂ်ပုင်ႈၶိုၼ်ႈသုင်သေ ႁူဝ်ၸႂ်တွတ်ႇႁႅင်းထႅင်ႈလိူဝ်ၵဝ်ႇ။ သၢမ်ၵေႃႈပဵၼ် သီႇရူဝ်ႇထူဝ်ႇၼိၼ်ႇႁေႃႇမူၼ်း ဢၼ်ႁဵတ်းႁႂ်ႈၸႂ်ၵႃႇမႃႉဢွၵ်ႇမႃးႁၢဝ်ႈႁႅင်းၸဵမ်ၸိူဝ်းၼႆႉ။ မေႃယႃယိင်းၵဵင်းတုင် ဢႃႇယု 32 ပီ ၵေႃႉၼိုင်ႈလၢတ်ႈၼႄဝႃႈ တီႈတႄႉမၼ်းယႃၸိူဝ်းၼႆႉ တိုၼ်းဝႃႈဢမ်ႇထုၵ်ႇလီၸၢမ်းတူၺ်းၼၼ်ႉယဝ်ႉ ၵွပ်ႈဝႃႈမၼ်းၸပ်းၸွႆးလႆႈဝႆးၼႃႇ။ ၵွပ်ႈသင်လႃႇၼႆ ၵူၼ်းၼုမ်ႇမိူဝ်ႈလဵဝ် တႃႇသိုဝ်ႉၵိၼ်လဝ်ႈၵိၼ်ပီႇယႃႇၼႆႉ မၼ်းငၢႆႈၸႂ်ၼႃႇ။ ပေႃးၶဝ်ၵိၼ်လဝ်ႈမဝ်းယဝ်ႉ ၶဝ်တိုၼ်းတေထၢမ်ႁႃ ယႃၶေး ယႃဢီး ၸိူဝ်းၼႆႉမႃးယဝ်ႉလူး။ မိူဝ်ႈလဵဝ် ဢၼ်ႁၢင်ႈႁၢႆႉတႄႉ ဢၼ်ပဵၼ် ႁႅပ်ႉပီးဝေႃးတႃႇ ဢၼ်ၶဝ်ႁွင်ႉဝႃႈ ၼမ်ႉသဝၼ် ဢၼ်ဝႃႈၼၼ်ႉ ၸဵမ်ၵူၼ်းယိင်းၵူၼ်းၸၢႆးမၢင်မူတ်း ပေႃးပဵၼ်ပွႆးပၢင်ၶႅၵ်ႇ ဝၼ်းၵိူတ်ႇတႆးၵေႃႉၵၼ်ၸိူဝ်းၼႆႉ ၶဝ်ပေႃးလႆႈႁႃသိုဝ်ႉဝႆႉတႃႇၸႂ်ႉယူႇယဝ်ႉ။ လႆႈဝႃႈ ၵူၼ်းၼႂ်းမိူင်းတႆးႁဝ်းတႄႉ တိုၼ်းတေလႆႈဝႃႈ ၶီႈယႃႈမူတ်းမူတ်းယဝ်ႉဝႃႈ ၵွပ်ႈပွႆးဢၼ်လႂ်ၵေႃႈ ဢမ်ႇလွတ်ႈယႃႈမဝ်းၵမ်လူးၼေႃႈ ဝႃႈၼႆ။ ၵူၼ်းၼုမ်ႇတႆးႁဝ်း ဢၼ်မီးၼႂ်းမိူင်းၼွၵ်ႈမိူင်း ယၢမ်းလဵဝ် မၢင်ၸိူဝ်း တူၵ်းၶမ်ဢုင်ယႃႈမဝ်းၵမ် ထိုင်တီႈဢမ်ႇမီးႁႅင်း ဝႄႈယုၵ်ႉတူဝ်ဢွၵ်ႇမႃးလႆႈ။ ပေႃးတူၺ်းၶိုၼ်း ပၢၼ်သိုပ်ႇပၢၼ်ၵေႃႈ တႆးႁဝ်း ၸဵမ်ၸၼ်ႉလုၵ်ႈလၢင်းၶုၼ်ၼၢင်း ပႃးၸဵမ်ၵူၼ်းမိူင်းၽၵ်းၵႃႇ ဢမ်ႇတၼ်းငိူင်ႉဝႄႈယႃႈမဝ်းၵမ်ၼႆႉ မႃးလႆႈတေႃႇထိုင်ယၢမ်းလဵဝ်။ ပေႃးလၢတ်ႈလွင်ႈၵႃႉယႃႈၵႃႉၾိၼ်ႇၼႆ ထုၵ်ႇၸႂ်မီးၵေႃႈ ဢမ်ႇလီၸႂ်ၽိုင်ႈ။ ၵွပ်ႈၽူႈၵွၼ်းၼႃႈႁိူၼ်း ၵေႃႉပဵၼ်ပေႃႈပဵၼ်မႄႈ လုၵ်ႈမႄႈတႆးမၢင်ၸိူဝ်းၵေႃႈ ႁၼ်ငိုၼ်းပဵၼ်ယႂ်ႇသေ ၵႃႉၶၢႆယူႇၵေႃႈမီး။ ႁိမ်းႁွမ်းႁိူၼ်း ၸိူဝ်းၶၢႆယႃႈမဝ်းၵမ်ၼၼ်ႉၵေႃႈ တိုၼ်းမီးၵူၼ်းမၵ်ႉသူင်ယႃႈမဝ်းၵမ်ဝႆႉယူႇဢမ်ႇႁၢင်ႉ။ ယႃႈမဝ်းၵမ်ၽႄႈလၢမ်းၸိူင်ႉၼႆမႃးလႄႈ ၵူၼ်းၼုမ်ႇတႆးတင်းသဵင်ႈ တူၵ်းၺႃးလွၵ်းသိုၵ်းမၢၼ်ႈ ႁဵတ်းႁႂ်ႈမိူင်းတႆးလူႉသုမ်းဢၼႃႇၵၢတ်ႈယဝ်ႉႁိုဝ် ဢမ်ႇၼၼ်ၵေႃႈ တႆးႁဝ်းၼင်ႇၵၼ် ဢဝ်ၵၼ်တူၵ်းပႃးၵၼ်လူမ်ႉၵူၺ်းယဝ်ႉႁိုဝ်ၼႆ ပဵၼ်ဢၼ်ဝူၼ်ႉၵႂၢင်ၶမ်ၸႂ်ယူႇ။ ၵွပ်ႈဝႃႈ ဢွၼ်ႇယိင်းဢွၼ်ႇၸၢႆး ၼႂ်းမိူင်းတႆးယၢမ်းလဵဝ် တေသွၼ်ႁဵၼ်းပိင်ႇၺႃႇၵေႃႈ ဢမ်ႇထၢင်ႇႁၢင်ႈ၊ တေႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵေႃႈ သမ်ႉယၢပ်ႇယဵၼ်းလႄႈ ဢွၼ်ၵၼ်ၵႂၢင်ပူၵႂၢင်ပႃဝႆႉ။ မၢင်ၸိူဝ်းၵေႃႈ ဢွၵ်ႇဝၢၼ်ႈယၢၼ်မိူင်းသေ ၵႂႃႇႁႃႁဵတ်းၵၢၼ်တၢင်ႇဝၢၼ်ႈတၢင်ႇဝဵင်း၊ ၵမ်ႈၼမ်သူင်လႄႇၵၼ်ၵႂႃႇတၢင်း ဝဵင်းၵၢတ်ႇၵဝ်ႇ၊ လဝ်ႉၵၢႆး၊ ဝဵင်းမူႇၸေႊ ၸိုင်ႈတႆးပွတ်းဢွၵ်ႇၵေႃႈ မိူၼ်ၼင်ႇ ဝဵင်းမိူင်းလႃး၊ ပၢင်သၢင်း၊ ဝဵင်းတႃႈၶီႈလဵၵ်း ၸဵမ်ၸိူဝ်းၼႆႉ။ ပဵၼ်ၽွင်းဢႃႇယုလဵၵ်ႉ လွင်ႈတူဝ်ထူပ်းၵူႈၸိူဝ်ႉၵူႈလွင်ႈၵေႃႈ ဢေႇမၢင်လႄႈ ၵူၼ်းၼုမ်ႇတႆးၵမ်ႈၼမ် ပေႃးႁူႉဝႃႈလႆႈငိုၼ်းတႃႇတူဝ်ၵဝ်ႇၼႆ ဢမ်ႇဝႃႈတေပဵၼ်ၵၢၼ်သင် ဢမ်ႇသူႈဝူၼ်ႉထတ်းသၢင်လီလီသေ ႁပ်ႉႁဵတ်းလူင်ၵႂႃႇ။ ၼုမ်ႇၸၢႆးၵမ်ႈၼမ် တေႁႃႁဵတ်းၵၢၼ်ၸွမ်းဢွၼ်ႊလၢႆႊသေ ၼုမ်ႇယိင်းၵမ်ႈၼမ် တေႁႃႁဵတ်းၸွမ်းလၢၼ်ႉလဝ်ႈပီႇယႃႇ ပႃး KTV ၶလပ်ႉ ၸိူဝ်းၼႆႉ။ ပေႃးဝႃႈႁၼ်ပိူၼ်ႈလႆႈငိုၼ်းလီ မီးငိုၼ်းၸၢႆႇ ငိုၼ်းၵိၼ်ၵျေႃႇၵေႃႈ ဢူၺ်းၵေႃႉဢူၺ်းသႄႈ ဢွၼ်ၵၼ်ဢၢမ်းၶႂၢႆ ဢမ်ႇတၢပ်ႈသူၼ်းႁူၺ်း ဢွၼ်ၵၼ်ယိူင်ႈယၢင်ႈ သိုပ်ႇယၢင်ႈပႆၸွမ်းသဵၼ်ႈတၢင်းဢၼ်လဵဝ်ၵၼ်ယူႇယဝ်ႉ။ ၵၢၼ်ဢွၼ်ႊလၢႆႊၼႆႉ ပဵၼ်ၵၢၼ်လႅၼ်ၵိၼ်ငိုၼ်းၵူၼ်းၸိူဝ်းယုမ်ႇငၢႆႈ လေႃးၽယႂ်ႇ ၸိူဝ်းလဵၼ်ႈၾဵတ်ႉသ်ပုၵ်ႉၶဝ် လၢႆးၶဝ်ၸိူဝ်းၼႆႉ။ ၵူၼ်းႁဵတ်းၵၢၼ်တၢင်းဢွၼ်ႊလၢႆႊၼႆႉ ၵမ်ႈၼမ် တေလႆႈငိုၼ်းလိူၼ်လီ ၼိုင်ႈလိူၼ် 14 15 သႅၼ်ၵေႃႈမီး။ မၢင်ၸိူဝ်းၵေႃႈ ၺႃးပေႃႈလဵင်ႉလဝ်းပၢၼ်း လွၵ်ႇၵဝ်းၸႂ်ႉၵိၼ်လၢႆ ဢမ်ႇလႆႈငိုၼ်းသေပျႃးၵေႃႈမီး။ ၵၢၼ်ဢွၼ်ႊလၢႆႊၼႆႉ တေမီးလၢႆသႅၼ်း မိူၼ်ၼင်ႇ လဵၼ်ႈၵဵမ်းဢွၼ်ႊလၢႆႊ၊ ႁဵတ်းၶေႃးသႅၼ်ႇတိူဝ်ႇ ဢၼ်လွၵ်ႇၵိၼ်ငိုၼ်းပိူၼ်ႈ၊ ၵၢၼ်တေႃႇလွင်းၵူႈမဵဝ်းမဵဝ်း။ ၵူၼ်းဢၼ်တေႃႇလွင်းဢွၼ်ႊလၢႆႊသေ ပေႉမႃးလႆႈငိုၼ်းမႃး ဢမ်ႇပေႃးသူမီး။ ၵူၼ်းၼုမ်ႇမၢင်ၸိူဝ်း ႁၼ်လိၵ်ႈႁွင်ႉၵၢၼ် ဢၼ်လႆႈငိုၼ်းၼမ်သေ ၼႅတ်ႈႁဵပ်ႇၵႂႃႇႁဵတ်း ဢမ်ႇတၼ်းဝူၼ်ႉတၼ်းထတ်းသၢင်သင်။ ၽိူဝ်ႇထိုင်တီႈႁဵတ်းၵၢၼ် ၺႃးပေႃႈလဵင်ႉလဝ်းပၢၼ်းၶဝ် ဢဝ်ငိုၼ်းပၼ်တီႈပႂ်ႉၸႃးၼၢႆးၼႃႈသေ ၸႂ်ႉႁဵတ်းၵၢၼ်တႅၼ်း ၶၢဝ်းတၢင်း 3 လိူၼ် 7 လိူၼ် 1 ပီ ၸိူဝ်းၼႆႉ ၸင်ႇႁူႉတူဝ်။ ၼုမ်ႇၸၢႆးဝဵင်းၵဵင်းတုင် ဢၼ်ယၢမ်ႈၵႂႃႇႁဵတ်းၵၢၼ်တီႈၵၢတ်ႇၵဝ်ႇ လၢဝ်ႇၵၢႆႇမႃးၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈႁဝ်းၵႂႃႇႁဵတ်းၵၢၼ်တီႈၼၼ်ႈတႄႉ ပေႃႈလဵင်ႉသိုဝ်ႉပၼ်ၾူၼ်းႁူၺ်ႇၼိုင်ႈသေ ၸႂ်ႉပိုတ်ႇဢၵွင်ႉပဵၼ်လၢႆဢၼ်ဢေႃႈ။ သိမ်းၵၢတ်ႉမၢႆတႄႉၼႆႉ သိုဝ်ႉဝႆႉပၼ်ဢၼ်ပၢၵ်ႇမၼ်းဢေႃႈ။ ၼိုင်ႈၵၢတ်ႉလႂ် ႁဵတ်းၾဵတ်ႉပုၵ်ႉဝႆႉ တီႈဢေႇသုတ်းလႆႈယူႇမွၵ်ႈသွင်ဢၼ်။ ယဝ်ႉၵေႃႈ ၾဵတ်ႉပုၵ်ႉၼိုင်ႈဢၼ်ၼႆႉ တိုၼ်းလႅၼ်ငိုၼ်းပိူၼ်ႈလႆႈယူႇ တီႈဢေႇသုတ်းမၼ်းႁႃႈၵေႃႉ။ ပေႃးၸႂ်ႉယဝ်ႉၵေႃႈ ႁၵ်းပႅတ်ႈသေ ၸိူဝ်းၼႆႉဢေႃႈ။ လွင်ႈၼႆႉ ပေႃးဢမ်ႇၸႂ်ႈၵူၼ်းယၢမ်ႈႁဵတ်းၵၢၼ်မဵဝ်းၼႆႉ တေဢမ်ႇႁူႉလွင်ႈမၼ်း။ ငိုၼ်းလိူၼ်တႄႉ 14 15 သႅၼ်ဢေႃႈ။ ပေႃးၽႂ်လႆႈလုၵ်ႈၵႃႉၼမ်ၵေႃႈ လႆႈလီၵႃႈၼၼ်ႉယဝ်ႉ။ ၵူၺ်း ပေႃးဢမ်ႇႁႃလုၵ်ႈၵႃႉၼမ်တႄႉ ၸိူဝ်းဢၼ်ၺႃးၵုမ်းၶင်ဝႆႉသေ ဢမ်ႇပၼ်ဢွၵ်ႇတၢင်းၼွၵ်ႈၵေႃႈမီးယူႇဢေႃႈ။ ပေႃးၵၢမ်ႇႁၢႆႉတႄႉ ၺႃးတႄႉဢေႃႈ ၸိူင်ႉၼၼ်ဝႃႈၼႆ။ ယွၼ်ႉငိုၼ်းလႆႈမႃးငၢႆႈလႄႈ ၵူၼ်းၼုမ်ႇၵမ်ႈၼမ် ဢမ်ႇပေႃးမေႃဝႆႉၵႃႈၶၼ်ငိုၼ်းတွင်း။ လႆႈမႃးယဝ်ႉၵေႃႈ ၶိုင်ၵိၼ်မူၼ်ႈၵိၼ်ၵျေႃႇၵၼ် သိုဝ်ႉၶူဝ်းၶွင်ၵႃႈၶၼ်ယႂ်ႇ ၸႂ်ႉမိူၼ်ၼင်ႇ ၾူၼ်းသႅၼ်းၵႃႈၶၼ်ယႂ်ႇ သိူဝ်ႈၶူဝ်းၵႃႈၶၼ်ယႂ်ႇသုင် ၸိူဝ်းၼႆႉ ထိုင်တီႈဢမ်ႇမီးငိုၼ်းသူင်ႇထိုင်တီႈႁိူၼ်း။ ၵူၼ်းၼုမ်ႇၸိူဝ်းႁဵတ်းၵၢၼ်ၸွမ်းလၢၼ်ႉလဝ်ႈ ပႃး KTV ၸိူဝ်းၼၼ်ႉသမ်ႉ မၢင်ၸိူဝ်းထိုင်တီႈ ႁၼ်ၼႃႈငိုၼ်းလူၼ်ႉလိူဝ်သေ ဢဝ်တူဝ်လႅၵ်ႈငိုၼ်း။ ၼုမ်ႇယိင်းမၢင်ၵေႃႉ ၵိၼ်ၸၢင်ႈ ၼင်ႈဢုပ်ႇၼင်ႈယုမ်ႉပၼ် လဝ်းပၢၼ်းထဝ်ႈၵႄႇ ၸိူဝ်းမႃးၼင်ႈၵိၼ်လဝ်ႈ ၼႂ်းလၢၼ်ႉၼႂ်းသႅင်။ သင်ဝႃႈလဝ်းပၢၼ်းၶဝ် ဢဝ်ငိုၼ်းယွၵ်ႇၵဝ်းသေ ႁွင်ႉဢွၵ်ႇလၢၼ်ႉ ၸပ်းၸွမ်းႁွမ်းပႆထိုင်ႁူင်းႁႅမ်း ၸိူဝ်းၼၼ်ႉၵေႃႈ မီးတင်းၼမ်။ လွင်ႈၼႆႉ ၼႂ်းဝဵင်းတႃႈၶီႈလဵၵ်းလႄႈ မိူင်းလႃး ပၢင်သၢင်း မီးၼမ်လိူင်ႇ။ ၼုမ်ႇယိင်းတႆးၵမ်ႈၼမ် ဢႃႇယုပႆႇထိုင် 20။ ၵူၼ်းၼုမ်ႇဢၼ်ယၢမ်ႈႁဵတ်းၵၢၼ်တႃႈၶီႈလဵၵ်းၵေႃႉၼိုင်ႈ လၢတ်ႈၼႄဝႃႈ တႃႈၶီႈလဵၵ်းၼႆႉ လူဝ်ႇမီးငိုၼ်းၵူၺ်း၊ ပေႃးမီးငိုၼ်းတႄႉ ပဵၼ်မိူင်းၽီၶႃႈယဝ်ႉ။ ၶႂ်ႈၵိၼ်သင် ၶႂ်ႈလႆႈသင် မၼ်းတိုၼ်းမီး။ သၢဝ်ၵေႃႈလိူင်ႇဝႃႈလိူင်ႇ၊ သၢဝ်တႆးႁဝ်းၵေႃႈ ၼမ်ၼႃႇယဝ်ႉလူး။ ဢၼ်ႁဵတ်းၸွမ်းလၢၼ်ႉၶႃႇရႃႇဢူဝ်ႇၶေႇၸိူဝ်းၼၼ်ႉ မိူဝ်ႈၵူႈပွၵ်ႈ ဢမ်ႇသူႈမီးၼၢင်းယိင်းတႆး၊ ပေႃးမီးၵေႃႈ သၢဝ်မၢၼ်ႈ ဢၶႃႇ လႃးႁူႇ ၶဝ်ၸိူဝ်းၼႆႉၵူၺ်း။ မိူဝ်ႈလဵဝ်တႄႉ ၼမ်ၼႃႇယဝ်ႉ သၢဝ်ဢွၼ်ႇသၢဝ်ဢိတ်းတႆးႁဝ်း ဝႃႈၼႆ။ မိူဝ်ႈၼႂ်းပီ 2023 ၼၼ်ႉ ၼုမ်ႇယိင်းဢႃႇယု 17 ၵေႃႉၼိုင်ႈ ၺႃးဢူၺ်းၵေႃႉမၼ်း ယဝ်ႉယွၵ်ႇဢဝ် ႁႅပ်ႉပီႇဝေႃးတႃးၼၼ်ႉ လၵ်ႉသႂ်ႇပၼ်ၼႂ်းၵွၵ်းလဝ်ႈမၼ်းၼၢင်းသေ ဝၢႆးသေၵိၼ်ယဝ်ႉဢမ်ႇႁိုင် ၶေႃးၶႅင်တႃတင်ႈသေ လိုမ်းတူဝ် ထိုင်တီႈလႆႈႁၢမ်သူင်ႇႁူင်းယႃ ပဵၼ်လၢႆဝၼ်း ၵၢမ်ႇလီဢမ်ႇတၢႆ။ ႁႅပ်ႉပီႇဝေႃးတႃးၼႆႉ ၵူၼ်းၼုမ်ႇၼႂ်းမိူင်းထႆးၶဝ် တေဢွၼ်ၵၼ်ႁွင်ႉဝႃႈ ၼမ်ႉသဝၼ်။ ယွၼ်ႉဝႃႈ ပေႃးၵိၼ်ယဝ်ႉ မီးလွင်ႈမူၼ်ႈၸႂ်လိူဝ်ၵဝ်ႇလၢႆပုၼ်ႈ၊ ပေႃးၵိၼ်ယဝ်ႉ ၶႂ်ႈၵႃႈတဵၼ်ႈယွပ်ႇၸွမ်းသဵင်ၵႂၢမ်း ဢမ်ႇႁိူဝ်ႉဢမ်ႇဢူၼ်ႈ၊ ပၢႆသမ်ႉမီးထႅင်ႈၸႂ်ၵႃႇမႃႉလိူဝ်ႁႅင်း။ ႁႅပ်ႉပီႇဝေႃးတႃးၼႆႉ မိူဝ်ႈပႆႇလေႃးသင်ၼၼ်ႉ တေပဵၼ်ၽွင်သီၶၢဝ် သီလိူင် ၶဝ်ၸိူဝ်းၼႆႉ။ ၵမ်ႈၼမ်တေလေႃးၸွမ်း ၼမ်ႉၵတိၼ်းလႅင်း ဢၼ်မၢၼ်ႈၶဝ်ဝႃႈ ၸွႆးယၢႆး ဢၼ်တင်ႈဝႆႉဢုၼ်ႇဢုၼ်ႇၼၼ်ႉ။ ၼိုင်ႈထူင်ၼၼ်ႉ ၵုမ်ႇထူၼ်ႈတႃႇ 12 ၵေႃႉ၊ ၼိုင်ႈထူင်လႂ် တေမီး 3,000 ဝၢတ်ႇၶိုၼ်ႈၼိူဝ်။ ပေႃးမႃးတူၺ်း ယႃႈမဝ်းၵမ် ဢၼ်ၵူၼ်းၼုမ်ႇၶဝ်ၸႂ်ႉယူႇမိူဝ်ႈလဵဝ် မၼ်းႁဵတ်းႁႂ်ႈ ၵူၼ်းၼုမ်ႇၶဝ် ဢမ်ႇထၢင်ႇဝႃႈပဵၼ်ယႃႈမဝ်းၵမ်သေ ၶဝ်ဝူၼ်ႉဝႃႈပဵၼ်တၢင်းလဵၼ်ႈဢၼ်ၼိုင်ႈၵူၺ်း။ ယွၼ်ႉဝႃႈ ၶဝ်ဢမ်ႇလႆႈႁပ်ႉၶိုၼ်ႈႁွတ်ႈလဵပ်ႈႁဵၼ်း ပၢင်ပၼ်တၢင်းႁူႉ ၵဵဝ်ႇလူၺ်ႈလွင်ႈယႃႈမဝ်းၵမ်သင်။ ၸဵမ်ယိင်းၸဵမ်ၸၢႆး ဢမ်ႇသွၼ်ဝႃႈမၼ်းပဵၼ်လွင်ႈဢမ်ႇလီ၊ ႁူႉဝႃႈပဵၼ်လွင်ႈမူၼ်ႈသိူဝ်းလဵၵ်ႉလွၵ်ႉ တွၼ်ႈတႃႇၶဝ်ၵူၺ်း။ ၵူၼ်းၼုမ်ႇၵမ်ႈၼမ် ဢမ်ႇဝႃႈယိင်းဝႃႈၸၢႆး ယွၼ်ႉႁဵတ်းၵၢၼ်မိူၼ်ၵၼ် ၵိၼ်လဝ်ႈမဝ်းမိင်းၸွမ်းၵၼ်လၢႆပွၵ်ႈယဝ်ႉလႄႈ လွင်ႈၵဵင်ႇၸႂ်ၵၼ် လွင်ႈဝႆႉၵႃႈၶၼ်ၼိူဝ်ၵၼ် ဢမ်ႇပေႃးသူမီး။ ဢဝ်ၽဝမၢဝ်ႇသၢဝ်ၶဝ် လူႉသုမ်းယွၼ်ႉမဝ်းမိင်းယႃႈမဝ်းၵမ်ၼႆႉၵေႃႈ မီးတင်းၼမ်။ မၢင်ၸိူဝ်းၵေႃႈ ၸဵမ်ယိင်းၸဵမ်ၸၢႆး ၽွမ်ႉၵၼ်လႄႈ မီးလွင်ႈႁူမ်ႈၼွၼ်းၸွမ်းၵၼ်သေတႃႉ မၢင်ၸိူဝ်းဢမ်ႇလႆႈၽွမ်ႉၸႂ်ၸွမ်းသေ ၺႃးလူလၢႆၵၼ်ႉၸၼ်ၵေႃႈ မီးတင်းၼမ်။ ၵွပ်ႈမဝ်းမိင်းတင်းသွင်ၾၢႆႇယဝ်ႉလႄႈ လွင်ႈႁၢႆႉၸႃႉၸိူင်ႉၼႆ ၵိူတ်ႇၶိုၼ်ႈပဵၼ်မႃးဝႆး။ လွင်ႈၼႆႉ ၸိူဝ်းပဵၼ်ပေႃႈမႄႈပီႈၼွင်ႉၾၢႆႇလင် ဢမ်ႇႁူႉၸွမ်းၵေႃႈ မီးတင်းၼမ်။ မိူဝ်ႈၼႂ်းပီ 2022 ပူၼ်ႉမႃးၼၼ်ႉ ၼၢင်းယိင်းၵေႃႉၼိုင်ႈ ဢႃႇယု 30 ပီ ၵူၼ်းမိူင်းဝဵင်းလဝ်ႉၵၢႆႇ ႁဵတ်းၵၢၼ်တီႈႁူင်းတေႃႇလွင်း လဵၼ်ႈၽႆႉၼၼ်ႉ ၺႃးၵူၼ်းၸၢႆးသွင်ၵေႃႉ လူလၢႆၵၼ်ႉၸၼ်သေ ၶႃႈႁႅမ်ယဵတ်ႈပုင်းၼမ်ႉဝႆႉၵေႃႈမီးမႃး။ ၼႂ်းဝဵင်းမူႇၸေႊလႄႈလႃႈသဵဝ်ႈ သွင်ဝဵင်းၵေႃႈ ၼႂ်းပီ 2022 ၼၼ်ႉ ၵူၼ်းတၢႆဢမ်ႇႁူႉၸိုဝ်ႈ မီးတင်းၼမ်။ ၸွမ်းလူၺ်ႈၵူၼ်းၸွႆႈတူင်ႇဝူင်းၵူၼ်း လႆႈၵဵပ်းသဵၼ်ႈမၢႆဝႆႉလႄႈ ဢၼ်ဢမ်ႇလႆႈၵဵပ်းတင်းမူတ်း ဢမ်ႇယွမ်း 40 ၵေႃႉ ၵမ်ႈၼမ်တၢႆယွၼ်ႉလူၺ်ႈ ၸပ်းတိတ်းယႃႈမဝ်းၵမ်။ မိူဝ်ႈၵွၼ်ႇပူၼ်ႉမႃးတႄႉ ၵူၼ်းႁဵတ်းတူင်ႈႁဵတ်းၼႃး ၼႂ်းမိူင်းတႆးၵမ်ႈၽွင်ႈ ၵိၼ်ယႃႈမႃႉသေ ထႅမ်ႁႅင်းတႃႇႁဵတ်းၵၢၼ်ၵၼ် ဢၼ်ဝႃႈၼၼ်ႉ တေယၢမ်ႈငိၼ်းၵၼ်ယူႇ။ ၼၼ်ႉၵေႃႈ မိူဝ်ႈတႄႇၵိၼ်တႄႉ ႁဵတ်းၵၢၼ်တၢၵ်ႇလႅတ်ႇတၢၵ်ႇၾူၼ် ဢမ်ႇႁိူဝ်ႉဢမ်ႇဢူၼ်ႈ ဢမ်ႇလိုဝ်ႈႁိူဝ်ႉ ၸႂ်ၶႂ်ႈလပ်းၶႂ်ႈၼွၼ်းၵေႃႈ ဢမ်ႇမီးၼႆ။ ဝၢႆးမႃးတႄႉၵေႃႈ ထိုင်တီႈၸပ်းၸွႆးယဝ်ႉသေ ၵၢၼ်တႄႉႁဵတ်းဢမ်ႇႁဵတ်း ယဝ်ႉဢမ်ႇယဝ်ႉတႄႉ ဢမ်ႇသူၼ်ၸႂ်။ ၵုမ်ႇမိူင်းၶႂ်ႈၵိၼ်ယႃႈမႃႉၼၼ်ႉၵူၺ်းယူႇ။ လိူဝ်ၼၼ်ႉ ပေႃးဢမ်ႇလႆႈၵိၼ်ယႃႈမႃႉ မေႃၽိတ်းလုၵ်ႈၽိတ်းမေး ထိုင်တီႈၸႂ်လမ်တေႃးသႃႉဢွၵ်ႇသေ ၶႃႈႁႅမ်ပေႃႈမႄႈလုၵ်ႈလၢင်းၼၢင်းမေးတူဝ်ၸဝ်ႈၵဝ်ႇ မီးတင်းၼမ်။ ပေႃးဝူၼ်ႉသွၼ်ႇတူၺ်းလီလီ ပဵၼ်လွင်ႈလီၵူဝ်တႄႉတႄႉ။ ယႃႈမႃႉၼၼ်ႉၵေႃႈ ၵူၼ်းမိူင်းတႆးႁဝ်း ပတ်းပိုၼ်ႉၸေးၸွတ်ႇ သူင်ၸႂ်ႉၵၼ် ႁဵတ်းႁႂ်ႈၼႃႈႁိူၼ်းလူႉ ပၢႆးမၢၵ်ႈမီးလူႉ ပၢႆးပိင်ႇၺႃႇလူႉ ၵွပ်ႈမၼ်းမႃးၼႆ ႁူႉထိုင်ၵၼ်လီယူႇ။ ၵူၺ်းၵႃႈ မိူဝ်ႈလဵဝ် ဝႄႈပႅတ်ႈယႃႈမႃႉလႆႈယဝ်ႉၵမ်ႈၽွင်ႈ ဝႃႈၼႆသေတႃႉ ၵူၼ်းၼုမ်ႇႁဝ်းၸိူဝ်းဢမ်ႇႁဵတ်းႁႆႈႁဵတ်းသူၼ်သင်သေ ႁဵတ်းၵၢၼ်ၼႂ်းႁူမ်ႈဢွၼ်ႇၵူၺ်းၵေႃႈ သမ်ႉသူင်ႇမိူတ်ႈယႃႈမဝ်းၵမ် ဢၼ်ငၢႆးမိူၼ်ယႃႈမႃႉၼၼ်ႉမႃးထႅင်ႈၼႆ တႃႇလီၶေႃးၶူမ်ၸွမ်းၽဝပၢၼ် တႃႇလီၶေႃးၶူမ်ၸွမ်းၽဝပၢၼ်ပဵၼ်ၵူၼ်းမိူင်းတႆးႁဝ်းၶႃႈၼေႃႈ။ မိူင်းတႆးႁဝ်း ပၢၼ်သေပၢၼ် ပေႃးတေလႆႈလၢတ်ႈၼႄလွင်ႈၶိုတ်းၵၢပ်ႈၶိုတ်းၸၼ်ႉၼႆၸိုင် လိူဝ်သေပၢင်တေႃႇပၢင်လွင်းလႄႈ ယႃႈမႃႉ ယႃႈမဝ်းၵမ်ယဝ်ႉ ဢမ်ႇသူႈမီးသင်။ လီလၢႆးပၢႆးပေႇႁဝ်းထၢင်ႇႁၢင်ႈ လႆႈသွၼ်ယဝ်ႉႁႃႉၵေႃႈဢမ်ႇၸႂ်ႈ၊ ၵၢၼ်ဝၢၼ်ႈၵၢၼ်မိူင်းႁဝ်း မိူၼ်ၸႂ်ယဝ်ႉႁႃႉၼႆၵေႃႈ သမ်ႉပႆႇၸႂ်ႈၼႆလႄႈ ႁဝ်းႁႃးတင်းသဵင်ႈ လီၽွမ်ႉၵၼ်တိုၵ်းသူၼ်း ႁႂ်ႈၵူၼ်းၼုမ်ႇတႆး လုၵ်ႉတိုၼ်ႇၸိုၼ်ႈၶိုၼ်ႈမႃးသေ မေႃႁပ်ႉႁွင်းဢဝ်ပုၼ်ႈၽွၼ်း ႁၵ်ႉသႃသိမ်းပႅင်း လွင်ႈယဵၼ်ႇငႄႈလႄႈ ၾိင်ႈထုင်းလိၵ်ႈလၢႆး သၢႆၸႂ်ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၵႂႃႇလႆႈဝႆးဝႆး။ ၼင်ႇႁိုဝ်ၵူၼ်းမိူင်းတႆးႁဝ်း တေပူၼ်ႉလႆႈယႃႈမဝ်းၵမ်ၼၼ်ႉၵေႃႈ ယူႇတီႈၵဝ်ႉငဝ်ႈၸုမ်းၸွႆႈတူင်ႇဝူင်းၵူၼ်း လၢႆလၢႆၸုမ်း ထုၵ်ႇလီႁူမ်ႈမိုဝ်းၵၼ်သေ ပၼ်တၢင်းႁူႉၵူႈလိူၼ်ယဝ်ႉ။ သမ်ႉထႅင်ႈ ယူႇတီႈၸုမ်းပၢႆးမွၼ်းၶဝ်သေ ႁဵတ်းၽဵင်းၵႂၢမ်း ဢမ်ႇၼၼ် ငဝ်းတူင်ႉၼႄလွင်ႈၽွၼ်းၸႃႉ ယႃႈမဝ်းၵမ်ၸိူဝ်းၼႆႉ ထုၵ်ႇလီပိုၼ်ၽႄႈပၼ်ၼမ်ၼမ်ယူႇ။ ၵမ်းလိုၼ်းသုတ်း ဝၢၼ်ႈမိူင်းႁဝ်းပဵၼ်ႁိုဝ်မႃးၵေႃႈယႃႇ ယူႇတီႈၵူၼ်းၼုမ်ႇတႆးတင်းသဵင်ႈသေ လီဢွၼ်ၵၼ်မူၼ်ႉမႄးတူဝ်ၵဝ်ႇ ယႃႇႁႂ်ႈလူင်တူဝ်လိုမ်းၶိင်းမဝ်းမိင်းၸွမ်း လွင်ႈဢမ်ႇလီသေ ထုၵ်ႇလီၶတ်းၸႂ်တႃႇတူဝ်ၸဝ်ႈၵဝ်ႇ ၶိုၼ်ႈယႂ်ႇသေဢမ်ႇၵႃး တႃႇပေႃႈမႄႈပီႈၼွင်ႉၸိူဝ်ႉၶိူဝ်းဝၢၼ်ႈမိူင်းၵေႃႈ တိုၼ်းလူဝ်ႇလုၵ်ႉႁိုၼ် လတ်းပႆၸွမ်းသဵၼ်ႈတၢင်းဢၼ်ထုၵ်ႇမႅၼ်ႈ လူဝ်ႇမေႃယူႇၸွမ်းငဝ်းလၢႆးဝၢၼ်ႈမိူင်း ဢၼ်ပဵၼ်တႄႉမီးတႄႉၼၼ်ႉယူႇ။ လူဝ်ႇမေႃဢဝ်တိုဝ်ႉတၢင်းဢၼ်လႆႈမႃးၼၼ်ႉသေ ဢမ်ႇၼၼ်ၵေႃႈ ႁႃဢဝ်တိုဝ်ႉတၢင်းႁင်းၵူၺ်း ႁႂ်ႈၶိူဝ်းတႆးႁဝ်း တေယူႇလွတ်ႈၵႂႃႇမိူဝ်းၼႃႈလႆႈၶၢဝ်းယၢဝ်းၼၼ်ႉ ယူႇတီႈၵူၼ်းၼုမ်ႇတႆးတင်းသဵင်ႈ မေႃဢဝ်ပုၼ်ႈၽွၼ်းႁင်းၽႂ်မၼ်းယဝ်ႉ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပွင်ႇၵႂၢမ်းၼႆႉ ပဵၼ်ပွင်ႇၵႂၢမ်းၼႂ်းပီ 2023 ၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း။ ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။